မႂ်ႇသုင်ႁပ်ႉတွၼ်ႈ ပီႈၼွင်ႉၶႃႈ ၽူႈပၼ်ႁႅင်း ၼႂ်းတွၼ်ႈလၢႆးၵၢၼ်ၶၢဝ်ႇ ၸၢႆးယွတ်ႈၶမ်း ၵူႈၵေႃႉၵူႈၵူၼ်းၶႃႈဢေႃႈ။ ဝၼ်းမိူဝ်ႈၼႆႉၵေႃႈ တေမႃးလူဢၢၼ်ႇၼႄပၼ် ၵူၼ်းၵိူတ်ႇဝၼ်းဢႃးတိတ်ႉ ဢမ်ႇၼၼ်ၵေႃႈ ဝၼ်းတၼင်းၼူၺ်ၼႆၶႃႈဢေႃႈ။ ၽွင်းဢႃႇယုလႆႈယူႇ 28 ပီၼႆၶႃႈဢေႃႈ။ ဢွၼ်တၢင်းသုတ်း ႁဝ်းၶႃႈမႃးတူၺ်း ႁၢႆးလၢႆႉမၼ်းၶႃႈၼေႃႈ။ ပဵၼ်ပီဢၼ်ဢမ်ႇလႆႈလိုဝ်ႈႁိူဝ်ႉလိုဝ်ႈသဝ်းသေ လႆႈႁဵတ်းၵၢၼ်ႁိူဝ်ႉမွႆႈဝႆႉယူႇ တင်းပီၼၼ်ႉယဝ်ႉ။ ငိုၼ်းတွင်းၵေႃႈ ၸၢင်ႈလူႉသုမ်းၼမ်ဢွၵ်ႇၼမ်၊ ၵိၼ်တၢင်းၵိၼ်သင်ၵေႃႈ သူပ်းၸၢင်သေ ဢမ်ႇႁူႉတၢင်းဝၢၼ်ဝႆႉ။ ငိုၼ်းတွင်းၵေႃႈ ၸၢင်ႈမူတ်းသဵင်ႈၵႂႃႇ ထိုင်တီႈၵမ်းလိုၼ်းသုတ်းမႃး ပေႃးလႆႈၶၢႆၶိူင်ႈၶူဝ်းလဵၼ်း မွၵ်ႈၼၼ်ႉယဝ်ႉ။ ပီႈၼွင်ႉၶႃႈ ဢၼ်ၼႆႉပဵၼ်ၵႃႇၾႄႇသူမ်ၶႃႈဢေႃႈ။ ၵႃႇၾႄႇသူမ်ဢၼ်ၼႆႉၶႃႈ ၵေႃႈတေမီးႁၢၵ်ႈမႆႉသူမ် လႄႈတင်းပႃးၵႃႇၾႄႇၶႃႈဢေႃႈ၊ ႁူမ်ႈၵၼ်ႁဵတ်းဢဝ်ဝႆႉပဵၼ်ၵႃႇၾႄႇသူမ်ၼႆၶႃႈဢေႃႈ။ ၵႃႇၾႄႇဢၼ်ၼႆႉၶႃႈ ၵေႃႈတေမီးၶေႃႇလႃႇၵျႅၼ်ႇၼႂ်းမၼ်းၶႃႈဢေႃႈ။ ၵႃႇၾႄႇဢၼ်ၼႆႉၶႃႈ တေၸွႆႈထႅမ်ပၼ်တီႈ လုပ်ႇၵပ်းလုပ်ႇတေႃႇၶႃႈ၊ ၸွမ်းႁူဝ်ၶဝ်ႇႁဝ်းၶႃႈလႄႈသင်၊ ၸွမ်းၼူၵ်ႉသွၵ်ႇႁဝ်းၶႃႈလႄႈသင်၊ ၸွမ်းဢႅဝ်ႁဝ်းၶႃႈလႄႈသင်၊ ၸွမ်းဢႅင်ႁဝ်းၶႃႈလႄႈသင်၊ ၸွမ်းတူဝ်ၶိင်းႁဝ်းၶႃႈ ၵွင်ႇၵေႃႈႁဝ်းၶႃႈ ၸဵမ်ၸိူဝ်းၼႆႉၶႃႈ။ ပေႃးၶႃႈၵူၼ်ႉႁဝ်းၶႃႈမူၺ်ႈ လုၵ်ႉယၢပ်ႇၼင်ႈယၢပ်ႇ ပႆယၢပ်ႇၵႂႃႇယၢပ်ႇၼႆၸိုင် ပေႃးႁဝ်းၶႃႈၵိၼ်ဢၼ်ၼႆႉၸိုင် မၼ်းၵေႃႈတေၵႂႃႇၸွႆႈၵမ်ႉထႅမ်ပၼ်ႁဝ်းၶႃႈ ဢၼ်ၸဵပ်း ဢၼ်မူၺ်ႈ ဢၼ်ၵူၼ်ႉ ဢၼ်ၶိုၼ်ႈၶႃႈဢေႃႈ။ သေၼၼ်ႉဢမ်ႇၵႃးၶႃႈ မၼ်းၵေႃႈတေၵႂႃႇၸွႆႈပၼ် မိူဝ်ႈၽွင်းႁဝ်းၶႃႈ ႁူဝ်ၸဵပ်း ႁူဝ်ၶိုၼ်ႈ ႁူဝ်ၶႆႈ ပဵၼ်မႆႉၵရဵၼ်း ၸဵမ်ၸိူဝ်းၼႆႉၵေႃႈ မၼ်းၵေႃႈတေၵႂႃႇၸွႆႈထႅမ်ပၼ်ထႅင်ႈၶႃႈဢေႃႈ။ ပေႃးယဝ်ႉၵေႃႈ မၼ်းၵေႃႈတေၵႂႃႇၸွႆႈလၢင်ႉပၼ်ထႅင်ႈ ၶႆမၼ်းၼႂ်းသဵၼ်ႈလိူတ်ႈႁဝ်းၶႃႈ ၸဵမ်ၸိူဝ်းၼႆႉၶႃႈဢေႃႈ။ လိူဝ်သေၼၼ်ႉၶႃႈ လိူတ်ႈၶိုၼ်ႈ ၸဵမ်ၸိူဝ်းၼႆႉၵေႃႈ မၼ်းတေၵႂႃႇၵမ်ႉထႅမ်ၸွႆႈပၼ်ပႃးၼႆၶႃႈဢေႃႈ။ ဢေႃႈၶႃႈ ဢၼ်ၼႆႉပဵၼ်ၵႃႇၾႄႇသူမ်ၶႃႈဢေႃႈ။ သင်ဝႃႈပီႈၼွင်ႉႁဝ်းၶႃႈ ၶႂ်ႈၵိၼ် ၶႂ်ႈၸၢမ်းတူၺ်းၼႆၵေႃႈ တၵ်ႉၶဝ်ႈမႃးလႆႈၶႃႈဢေႃႈ။ ၼိုင်ႈထူင်ဢၼ်ၼႆႉၶႃႈ တၢင်းၼႂ်းမၼ်းတေမီးယူႇ 18 သွင်းၶႃႈဢေႃႈ။ ၵႃႈၶၼ်မၼ်းတႄႉၵေႃႈ တေမီးယူႇ 283 ဝၢတ်ႇၵူၺ်းၼင်ႇၵဝ်ႇၶႃႈဢေႃႈ။ သင်ဝႃႈပီႈၼွင်ႉႁဝ်းၶႃႈ ၶႂ်ႈၵိၼ်တူၺ်း ၶႂ်ႈၸၢမ်းတူၺ်းၼႆၵေႃႈ တွင်ႈတၵ်ႉၶဝ်ႈမႃးလႆႈၶႃႈဢေႃႈ တီႈၼႂ်းၾဵတ်ႉပုၵ်ႉၶႃႈ ယွတ်ႈၶမ်းႁၢၼ်ၶႃႈဢေႃႈ။ ၵမ်းၼႆႉ ႁဝ်းၶႃႈဢွၼ်ၵၼ်မႃးတူၺ်းႁူဝ်တီးမၼ်းၶႃႈဢေႃႈ။ ၵူၼ်းလုၵ်ႈဝၼ်းတိတ်ႉၶဝ် သင်ဢႃႇယုႁွတ်ႈထိုင်မႃးၼႂ်းၸူဝ်ႈၶူပ်ႇၸိူဝ်းၼႆႉ ၸူဝ်ႈလႄႈယူႇၼႂ်းပုၵ်ႉတႁူးလႄႈ ၽွၼ်းလီၸႃႉႁေႃးလၢတ်ႈဝႆႉၼင်ႇပႃႈတႂ်ႈၼႆႉ။ ၼႃႈႁိူၼ်းတႃယေး ဢမ်ႇပႆႇၸၢင်ႈမူၼ်ႈသိူဝ်း ၵွပ်ႈလုၵ်ႈလၢင်းလႄႈ ၸၢင်ႈလႆႈမႆႈၸႂ် လိူတ်ႇၸႂ်။ ပီၼႆႉ ဢမ်ႇလီတႄႇၼႃႈႁိူၼ်း တႄႇယဝ်ႉၸၢင်ႈၶိုၼ်းလူႉ ၸၢင်ႈလႆႈမႆႈၸႂ် ၵွပ်ႈၼႂ်းႁိူၼ်းၼႂ်းယေး လွင်ႈၼိုင်ႈယဝ်ႉလွင်ႈၼိုင်ႈယူႇယဝ်ႉ။ ၵူၼ်းမီးတၢင်းမႆႈၸႂ် ၸၢင်ႈၽႅဝ်မႃးတီႈႁိူၼ်း ၸၢင်ႈလႆႈလုမ်းလႃးၵူၼ်းပဵၼ် တၢင်းပဵၼ်ၸၢင်ႈၼမ် ၸၢင်ႈၵိၼ်ယႃႈယႃၽိတ်း ၸၢင်ႈသၢမ်းၶဵမ်ၽိတ်း ၸၢင်ႈၵိၼ်တၢင်းၵိၼ်ၽိတ်း ၸိူဝ်းၼႆႉယူႇယဝ်ႉ။ ဢမ်ႇမုင်ႈမွင်းသေ ၸၢင်ႈလႆႈထူပ်းဢမူႉ ၸၢင်ႈလႆႈထူပ်းပၼ်ႁႃ လွင်ႈသုၵ်ႉယုင်ႈ ယွၼ်ႉၵူၼ်းဢမ်ႇႁၼ်လီ ဢမ်ႇၼႃႇလူဝ်ႇႁဝ်းၸိူဝ်းၼၼ်ႉသေလႄႈ ၸၢင်ႈတိူဝ်ႉၶိုၵ်ႉၼႃႈၵၢၼ်ႁဝ်း။ ၵူၼ်းႁဵတ်းၵၢၼ်ၸွမ်းၵၼ် ၸၢင်ႈထၢင်ႇပိူင်ႈၼိူဝ်ၵၼ် ဝၢႆးယူႇလီၵေႃႈ ၸၢင်ႈယုပ်ႈယွမ်းယူႇယဝ်ႉ။ ပဵၼ်ပီဢၼ်ဢမ်ႇလႆႈလိုဝ်ႈႁိူဝ်ႉလိုဝ်ႈသဝ်းသေ လႆႈႁဵတ်းၵၢၼ်ႁိူဝ်ႉမွႆႈဝႆႉယူႇတင်းပီၼၼ်ႉယဝ်ႉ။ ငိုၼ်းတွင်းၵေႃႈ ၸၢင်ႈလူႉသုမ်းၼမ်ဢွၵ်ႇၼမ်၊ ၵိၼ်တၢင်းၵိၼ်သင်ၵေႃႈ သူပ်းၸၢင် တေဢမ်ႇႁူႉတၢင်းဝၢၼ်ဝႆႉ။ ငိုၼ်းတွင်းၸၢင်ႈသဵင်ႈမူတ်းၵႂႃႇ ထိုင်တီႈၵမ်းလိုၼ်း ပေႃးလႆႈၶၢႆၶိူင်ႈၶူဝ်းလဵင်း မွၵ်ႈၼၼ်ႉယူႇယဝ်ႉ။ ၸိူဝ်းဢႃႇယုယႂ်ႇၼႂ်းပီႈၼႂ်းၼွင်ႉ ၸၢင်ႈလူႉႁၢႆတၢႆသဵင်ႈၵၢမ်ႇ။ ဢသၢၵ်ႈလဵၵ်ႉၼွႆႉသေ ၸႂ်ၵမၢၵ်ႇၵူင်ႇ ၸၢင်ႈမူတ်းသဵင်ႈၵႂႃႇယူႇယဝ်ႉ။ ပိူၼ်ႈၸၢင်ႈဢဝ်ဢတၢတ်ႈၽိူဝ်ႉၽီသေ ၵႅမ်ႇဢမ်ႇလီၼိူဝ်ႁဝ်း။ သင်မီးၼႃႈႁိူၼ်းၵမ်းၵမ်း ၸၢင်ႈလႆႈသူပ်းၵႂၢမ်းၼမ်ၵၼ်ယူႇယဝ်ႉ။ ဢမ်ႇသူႈၶဝ်ႈၸႂ်ၼႂ်းၼႃႈၵၢၼ်လႄႈ ၼႂ်းၵၢၼ်ငၢၼ်း ၸၢင်ႈထူပ်းလွင်ႈသုၵ်ႉယုင်ႈယူႇယဝ်ႉ။ သင်မီးလွင်ႈလူဝ်ႇပၼ်ပိူၼ်ႈ တေလႆႈပၼ်ၵမ်းလဵဝ်သေ သင်မီးလွင်ႈလူဝ်ႇလႆႈတႄႉ တေဢမ်ႇလႆႈသေၸိူင်ႉႁိုင်ဝႆႉယူႇယဝ်ႉ။ လုၵ်ႈၼွင်ႉတပႄး ၸၢင်ႈလုၵ်ႉတီႈၼႂ်းမိုဝ်းႁဝ်းဢွၵ်ႇၵႂႃႇသေ တေႁွတ်ႈၵႂႃႇၼႂ်းၵူၼ်း ဢၼ်ဢမ်ႇထုၵ်ႇၵၼ်တင်းႁဝ်းၼၼ်ႉယူႇယဝ်ႉ။ တေလႆႈပိင်ႇၺႃႇတၢင်းမေႃဢၼ်ၼိုင်ႈ ပဵၼ်တၢင်းမေႃဢၼ်လၢၵ်ႇလၢႆးၼၼ်ႉယဝ်ႉ။ ၸၢင်ႈပဵၼ်ၶဵဝ်ႈၶိုၼ်ႈၶဵဝ်ႈၸဵပ်း ၸၢင်ႈလႆႈၵိုင်ႉၵၢင်ႉ ဢွၵ်ႇၶၢဝ်းတၢင်းတီႈဢၼ်ဢမ်ႇယၢမ်ႈႁွတ်ႈယၢမ်ႈၽႅဝ်ၸိူဝ်းၼၼ်ႉ။ တီႈႁိမ်းႁွမ်းႁိူၼ်းႁဝ်းၼၼ်ႉ သင်မီးမႃႇသႃႇပၢင်သွမ်းၸိုင် ထူဝ်းပၼ်ထီႇတူဝ်ဢၼ်တေႁႃၼၼ်ႉတႃႉ တၵ်းတေတိူဝ်ႉထီႇသူးလူင်ယူႇယဝ်ႉ။ တူဝ်ၼပ်ႉဢၼ်ပၼ်ၽွၼ်းလီပီၼႆႉသမ်ႉ 605၊ တူဝ်မႄႈလိၵ်ႈဢၼ်ပၼ်ၽွၼ်းလီပီၼႆႉသမ်ႉ သ ႁ တ ထ ၼ ပ ၽ မ။ ၶေႃႈသင်ႇလၢတ်ႈ လုၵ်ႈဝၼ်းတိတ်ႉၶဝ် ၽႂ်သေဢမ်ႇဝႃႈ ၼႂ်းဢႃႇယု 36 ၼၼ်ႉ ၸၢင်ႈၵိုင်ႉၵၢင်ႉလႆႈၽၢတ်ႇၵၼ် တင်းမိတ်ႉသူၺ်ႇၸမ်ၸႂ်ၵၼ် ၸိူဝ်းၼၼ်ႉလႄႈ ၵႆႉၵိၼ်ပၼ်ဢသၢၵ်ႈလွတ်ႈ ၵႆႉၵမ်သိၼ် သီႇလ ႁဵတ်းၵၢၼ်တၢင်းလီပၼ်တႃႉ။ သမ်ႉထႅင်ႈလုၵ်ႈဝၼ်းတိတ်ႉၶဝ် ၽွင်းဢႃႇယုလႆႈယူႇ 44 ပီသမ်ႉ ၸၢင်ႈလႆႈလူႉသုမ်းၼႃႈၵၢၼ်လႄႈသင် တီႈတူဝ်ၸၢင်ႈတုမ်ႉတိူဝ်ႉပဵၼ်လိူတ်ႈပဵၼ်ယၢင် ၽေးဢုပၢတ်ႈၸိူဝ်းၼၼ်ႉလႄႈသင် ၾၢင်ႉတႃႉ။ ၼင်ႇႁိုဝ်တေဢမ်ႇလႆႈထူပ်းၼင်ႇၼင်ႇၼၼ်ႉ ၵႆႉလွတ်ႈပၼ်ၵႃႇထႃႇသမ်ႇပုတ်ႉတေႇသေ ပေႃးပဵၼ်လႆႈ ဢဝ်ၵႃႇထႃႇၼၼ်ႉ ၼမ်ႉမၢၵ်ႇပၼ် ဝၼ်းၵဝ်ႈႁွပ်ႈတႃႉ တေလွတ်ႈၵႂႃႇယူႇယဝ်ႉ။ ယႃႇတလႃႇ ပီၼႆႉပဵၼ်ပီၵၢမ်ႇၸတႃႇငႅမ်ႉယဝ်ႉ။ ၼိုင်ႈဝူင်ႈၼိုင်ႈပွၵ်ႈ ၵႂႃႇတီႈၵွင်းမူးၵဝ်ႈယွတ်ႈသေ ဢထိထၢၼ်ႇၼပ်ႉပၼ်မၢၵ်ႇၼိုင်ႈႁွပ်ႈတႃႉ။ ဝၼ်းသိၼ်ဝၼ်းထမ်း ၵိၼ်ပၼ်ဢသၢၵ်ႈလွတ်ႈၵူႈသိၼ်တႃႉ။ ပေႃးထိုင်မႃးဝၼ်းသဝ် လွင်းပၼ်သွမ်းၵူႈဝူင်ႈတႃႉ။ ၶေႃႈမုၼ်းဢၼ်ၼႆႉၵေႃႈ လႆႈပိုင်ႈမႃးတီႈၼႂ်းပပ်ႉသြႃႇထီးမၢၼ်ႈသူ တႅမ်ႈဝႆႉၼႆၶႃႈ။ ပေႇတၢင်ႇႁေႃးတႃႇၸိူဝ်ႉလုၵ်ႈဝၼ်းတေႃႇၸူဝ်ႈၼႆၶႃႈဢေႃႈ။ ပီႈၼွင်ႉၶႃႈ ၶႅၼ်းတေႃႈၶဝ်ႈပၼ်ဢဵၼ်ပၼ်ႁႅင်း တီႈၼႂ်းယူႇထုပ်ႉၶႃႈ ယွတ်ႈၶမ်း ဢွပ်ႉၾီႇသျႄႇ ၶႃႈဢေႃႈ။ ပေႃးယဝ်ႉၵေႃႈ တီႈၼႂ်းၾဵတ်ႉပုၵ်ႉၶႃႈၵေႃႈ ယွတ်ႈၶမ်းႁၢၼ်ၶႃႈဢေႃႈ။ လိူဝ်သေၼၼ်ႉၶႃႈ တီႈၼႂ်းၾဵတ်ႉပုၵ်ႉၽဵတ်ႉတႄႉၵေႃႈ တေပဵၼ် YK Vlog ၼႆၶႃႈဢေႃႈ။ ယွၼ်းသူးပီႈၼွင်ႉၶႃႈ လႆႈယူႇလီၵိၼ်ဝၢၼ် ႁဵတ်းၵၢၼ်ၼင်ႇၵေႃႈ ႁႂ်ႈလႆႈၶိုၼ်ႈယႂ်ႇ မၢၵ်ႈမီးတိူဝ်းတွၼ်းသေၵမ်းၶႃႈ။ မႂ်ႇသုင်ၶႃႈ။